မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 9 1 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ် ႁူဝ်ၶေႃႈၶၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 ၼၼ်ႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ မိူဝ်ႈၼႆႉ ႁူဝ်ၶေႃႈၶၢဝ်ႇ ဢွၼ်တၢင်း ယဝ်ႉၵေႃႈ တေမီးမိတ်ႉသိပ်ႇမႃးထႅင်ႈ ၸုမ်းသိုၵ်းယၢင်း လႆႈပိုၼ်ၽၢဝ်ႇဢဝ်ၵွၼ်းၶေႃ ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼေႃႈ သိုၵ်းမၢၼ်ႈလႄႈ PNO ႁူမ်ႈၵၼ်ထူဝ်းသိုၵ်း ၶဝ်ႈတူင်ႉၼိုင် ၼႂ်းပိုၼ်ႉတီႈ ၵၼ်ႇတူးလူင် ဢၼ်မီးသိုၵ်းတႆး RCSS လႄႈ PNLA ၵုမ်းၵမ်ဝႆႉ။ ဝၼ်းထီႉ 7 1 လိူၼ် ပီ 2025 ၶိူဝ်းလိူၼ် ၵေႃႇမသျိၼ်ႇသိုၵ်းမၢၼ်ႈလႄႈ သိုၵ်းပျီႇသူႉၸိတ်ႉပဢူဝ်း PNO ႁူမ်ႈၵၼ်သေ ထူဝ်းသိုၵ်း ၼႂ်းပိုၼ်ႉတီႈ ၵၼ်ႇတူးလူင် ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်း ဢၼ်မီးငဝ်ႈငုၼ်းတပ်ႉသိုၵ်း ပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ပၵ်းသဝ်းဝႆႉၼၼ်ႉ ၼႆယဝ်ႉ။ တီႈဢဝ် မိူဝ်ႈၼႂ်းဝၼ်းထီႉ 1 1 လိူၼ် ပီ 2026 ပီ 2026 မႃးၼႆႉ သိုၵ်းမၢၼ်ႈလႄႈ သိုၵ်းပျီႇသူႉၸိတ်ႉပဢူဝ်း PNO ၶဝ် လုၵ်ႉတီႈသဵၼ်ႈတၢင်း ဝၢၼ်ႈႁူဝ်ၼမ်ႉ ၸႄႈဝဵင်းမွၵ်ႇမႆႇၼၼ်ႉသေ ထူဝ်းသိုၵ်းမုင်ႈၼႃႈ ၶဝ်ႈၵႂႃႇၼႂ်းထိူၼ်ႇ ဢၼ်ဢမ်ႇမီးသိုၵ်း PNLA ဢေႃႈ ယွၼ်းၼွမ်းၶႃႈ ဢၼ်မီးသိုၵ်း PNLA ၶဝ်တူင်ႉၼိုင်ယူႇၼၼ်ႉသေ ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆ ၶုၼ်လိၼ်းယၼ်း ၽူႈၶၢၼ်ပၢၵ်ႇ PNLA လၢတ်ႈၼင်ႇၼႆ။ တီႈဢဝ် ဝၼ်းထီႉ 5 1 လိူၼ် ပီ 2026 မႃးၼႆႉ ၵေႃႇမသျိၼ်ႇသိုၵ်းမၢၼ်ႈလႄႈ တပ်ႉသိုၵ်းပျီႇသူႉၸိတ်ႉပဢူဝ်း PNO ၶဝ် လုၵ်ႉတၢင်းၽၢႆႇတူၵ်းၼမ်ႉပွၼ် ပုၼ်ႉၼၼ်ႉသေ ဢဝ်ၶိူင်ႈၵွင်ႈၵၢင်ႇလူင် လႃႈလီႈလမ်း ပိုတ်းယိုဝ်းမႃး တၢင်းပွတ်းၽၢႆႇဢွၵ်ႇၼမ်ႉပွၼ် ဝႃႈၼႆ။ ၶုၼ်လိၼ်းယၼ်း လၢတ်ႈဝႃႈ ငဝ်းလၢႆးၵၢၼ်သိုၵ်း ယၢမ်းလဵဝ်ၼႆႉတႄႉ မိူဝ်ႈဝႃးၼႆႉ မၢၵ်ႇလူင် ဢၼ်လုၵ်ႉတၢင်းၽၢႆႇတူၵ်းၼမ်ႉပွၼ် ယိုဝ်းမႃးပွတ်းၽၢႆႇဢွၵ်ႇၼမ်ႉပွၼ်ၼႆႉ မီးသွင်လုၵ်ႈဢေႃႈ။ တူၵ်းတႅၵ်ႇသႂ်ႇတီႈ ၼႂ်းသူၼ်လွႆ ဢၼ်မီးၵူၼ်းမိူင်းၵႂႃႇႁဵတ်းသူၼ်သေတႃႉ ဢမ်ႇမီးလွင်ႈတုမ်ႉတိူဝ်ႉ မၢတ်ႇၸဵပ်းသင် ၼင်ႇၵဝ်ႇ ဝႃႈၼႆ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 1 1 လိူၼ် ပီ 2026 ၼၼ်ႉၵေႃႈ ၶေႃႇမသျိၼ်ႇသိုၵ်းမၢၼ်ႈလႄႈ ၸုမ်းသိုၵ်းပျီႇသူႉၸိတ်ႉပဢူဝ်း PNO လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လႆႈပဵၼ်ပၢင်တိုၵ်းၵၼ်သေယဝ်ႉ ၵူၼ်းသိုၵ်းၽၢႆႇ PNO တၢႆၵႂႃႇၸဵတ်းၵေႃႉ မၢတ်ႇၸဵပ်း 12 ၵေႃႉသေ ၸွမ်းၼင်ႇၵၢၼ်ပဵၼ်ၵူၼ်းၼင်ႇၵၼ်ၼၼ်ႉ သိုၵ်း PNLA လႆႈၸွႆႈထႅမ် ဢဝ်ဢွၵ်ႇၵူၼ်းမိူင်းသွင်ၵေႃႉ ဢၼ်လႆႈထုၵ်ႇသိုၵ်းမၢၼ်ႈတီႉၺွပ်း ၵႂႃႇၵုမ်းၶင်ဝႆႉ ၼႆယဝ်ႉ။ ၼႂ်းပိုၼ်ႉတီႈ ၵၼ်ႇတူးလူင်ၼႆႉ ၼွၵ်ႈလိူဝ်သေ မီးတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA တူင်ႉၼိုင်ပၵ်းသဝ်းဝႆႉယဝ်ႉ မီးထႅင်ႈတပ်ႉသိုၵ်းၸိုင်ႈတႆး RCSS/SSA ၵေႃႈ တူင်ႉၼိုင်ဝႆႉ ပၵ်းသဝ်းဝႆႉမိူၼ်ၵၼ် ၼႆယဝ်ႉ။ မီးၶၢဝ်ႇဝႃႈ ၵေႃႇမသျိၼ်ႇသိုၵ်းမၢၼ်ႈလႄႈ ၸုမ်းသိုၵ်းပျီႇသူႉၸိတ်ႉ ၸုမ်းသိုၵ်းပျီႇသူႉၸိတ်ႉ PNO ၶဝ် ႁၢင်ႈႁႅၼ်း တႃႇတေလုၵ်ႉတၢင်းၼႂ်းပိုၼ်ႉတီႈ ၵၼ်ႇတူးလူင် ဢၼ်ပဵၼ်ငဝ်ႈငုၼ်း PNLA ၼၼ်ႉ ထူဝ်းသိုၵ်း ၶိုၼ်ႈၵႂႃႇ တေႃႇပေႃးထိုင်ပိုၼ်ႉတီႈ သႃႇတေႃႇ မိူင်းယၢင်းလႅင် ၼႆ ၶုၼ်လိၼ်းယၢၼ်ႇ ၽူႈၶၢၼ်ပၢၵ်ႇ PNLA သိုပ်ႇလၢတ်ႈထႅင်ႈၼင်ႇၼႆ။ ၶုၼ်လိၼ်းယၢၼ်ႇလၢတ်ႈဝႃႈ မိူဝ်ႈၶဝ်ၶတ်းၸႂ် ႁွင်ႉဢဝ်ၵူၼ်းပိုၼ်ႉတီႈ ၶဝ်ႈၸွႆႈထႅမ် ၼႂ်းၵၢၼ်တူင်ႉၼိုင် ၼႂ်းၵၢၼ်ထူဝ်းသိုၵ်းၶဝ်ၼၼ်ႉ ၶဝ်လၢတ်ႈဝႃႈ ၶဝ်တေလုၵ်ႉတီႈၵၼ်တူလူင်သေ ထူဝ်းသိုၵ်းၵႂႃႇတၢင်းသႃႇတေႃႇ ၼႆဢေႃႈ။ ပေႃးဝႃႈၶဝ်လႆႈပိုၼ်ႉတီႈ ၼႂ်းဢိူင်ႇၵၼ်တူလူင်ၼႆႉယဝ်ႉ ပေႃးၼႆ တေၶၢမ်ႈၵႂႃႇၽၢႆႇဢွၵ်ႇၼမ်ႉ တေၶၢမ်ႈၵႂႃႇၽၢႆႇဢွၵ်ႇၼမ်ႉၶူင်းသေ ပေႃးယဝ်ႉ ၶဝ်တေၸၢင်ႈမုင်ႈၼႃႈၵႂႃႇတၢင်းပွတ်းလႅၼ်လိၼ်ထႆး။ ပေႃးယဝ်ႉၵေႃႈ ၶဝ်တေႁဵတ်းသဵၼ်ႈတၢင်းၵႂႃႇ တေႃႇပေႃးႁွတ်ႈထိုင်မိူင်းထႆး ဝႃႈၼႆဢေႃႈ လၢတ်ႈၼႄၼင်ႇၼႆ။ ႁွင်ႈၶၢဝ်ႇဢၼ်ၵမ်ႉထႅမ်ၸုမ်းပျီႇသူႉၸိတ်ႉ PNO ၶဝ်ပိုၼ်ၽၢဝ်ႇဝႃႈ ပေႃးဝႃႈၶဝ်သိမ်းလႆႈၼႃႈလိၼ်ၵၼ်တူလူင်ၼႆႉ ၵၼ်တူလူင်ယဝ်ႉၼႆ တေသိုပ်ႇၶၢမ်ႈၵႂႃႇတၢင်းၽၢႆႇဢွၵ်ႇမႄႈၼမ်ႉၶူင်းသေ တေထူဝ်းသိုၵ်းၶဝ်ႈၵႂႃႇ တေႃႇပေႃးထိုင်ပွတ်းလႅၼ်လိၼ်ထႆးလႄႈ တေႃႇပေႃးထိုင်ၼႃႈလိၼ်ထုင်ႉသႃႇတေႃႇ ပွတ်းၽၢႆႇၸၢၼ်း မိူင်းယၢင်းလႅင်ၼၼ်ႉ ၼႆယဝ်ႉ။ ၶုၼ်လိၼ်းယၢၼ်ႇ သိုပ်ႇလၢတ်ႈထႅင်ႈဝႃႈ ၶႃႈႁၼ်ထိုင်ဝႃႈ လွင်ႈႁဵတ်းသၢင်ႈၶဝ်ၼႆႉ ပဵၼ်လၢႆးတၢင်း ဢဝ်သၢႆၸႂ်ၵူၼ်းမိူင်း သိူဝ်ႇတၢင်းပၼ် ပုၼ်ႈတႃႇယိူင်းဢၢၼ်းၵၢၼ်သိုၵ်းၶဝ်ၵူၺ်း ဝႃႈၼႆ။ ၸွမ်းၼင်ႇၵူၼ်းႁူႉငဝ်းလၢႆး ၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဢွၼ်တၢင်းလႆႈငိၼ်းဝႃႈ ပေႃးလုၵ်ႉတီႈၵၼ်တူလူင် ၶၢမ်ႈၵႂႃႇပွတ်းဢွၵ်ႇၶူင်းၼႆ တေမီးသဵၼ်ႈတၢင်းဢၼ်ယၢမ်ႈတေႃႉဝူဝ်းၵႂၢႆးၵႂႃႇမႃး မိူဝ်ႈၵွၼ်ႇလႄႈ သဵၼ်ႈတၢင်းသဵၼ်ႈၵဝ်ႇၼၼ်ႉ ပေႃးလၢတ်ႈၵေႃႈ ၶဝ်ၸၢင်ႈၽွၵ်ႈႁဵတ်းလႆႈသဵၼ်ႈတၢင်းလႆႈယူႇၵူၺ်း။ ပွတ်းသၢႆၼၼ်ႉ ဢမ်ႇမီးဝၢၼ်ႈ ဢမ်ႇမီးၵူၼ်းသင် ပဵၼ်ပႃႇထိူၼ်ႇၵူၺ်း ဝႃႈၼႆ။ မိူဝ်ႈၼႂ်းလိူၼ်ထီႉ 1 ပီ 2024 ၼၼ်ႉ သိုၵ်းပဢူဝ်း PNLA လႄႈ သိုၵ်းယၢင်းလႅင် ၶဝ်ႈႁူမ်ႈၵၼ် ၶဝ်ႈလေႃႇတိုၵ်းသိမ်းဝဵင်းသီႇသႅင်ႇသေ သိမ်းဢဝ်လႆႈလႄႈ သိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈ တပ်ႉ ၶလယ 424 လႄႈ ဢွင်ႈတီႈဝဵင်းၵမ်ႈၽွင်ႈသေတႃႉ ယွၼ်ႉဝႃႈ ၽၢႆႇၶေႃႇမသျိၼ်ႇသိုၵ်းမၢၼ်ႈ လႄႈ သိုၵ်းပဢူဝ်း PNO ၶဝ် ၶိုၼ်းၶွၼ်ႈႁႅင်း ၶိုၼ်းၶွၼ်ႈဢဝ်ႁႅင်းသိုၵ်း လေႃႇတိုၵ်းၶိုၼ်းထႅင်ႈလႄႈ ၸုမ်းလုၵ်ႉၽိုၼ်ႉ လႄႈ PNLA ၶဝ် ၸင်ႇလႆႈၶိုၼ်းထွႆသိုၵ်းဢွၵ်ႇဝဵင်းသီႇသႅင်ႇၵႂႃႇ မိူဝ်ႈၼႂ်းလိူၼ်မၢတ်ႉၶျ် ပီ 2024 ၼၼ်ႉ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 ဢေႃႈ ယွၼ်းၼွမ်းၶႃႈ မိူဝ်ႈၼႂ်းဝၼ်းထီႉ 7 1 လိူၼ် ပီ 2026 ၼၼ်ႉ ၼႆၶႃႈ။ ပဵၼ်ၸိူင်ႉၶႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ မၢၼ်ႈၼႆႉ မၼ်းဝႃႈၸႅၵ်ႇပၼ်ႁဝ်းၼႆႉ မၼ်းတိုၵ်ႉတႄႉဢေႃႈၶႃႈၼႃႇ။ ၵူၺ်းၵႃႈ ႁမ်ႉတိုၵ်ႉမီးၵူၼ်းငိူဝ်ႈၵႂႃႇလႅၼ်ႈၸွမ်းမၼ်းယူႇတိၵ်းတိၵ်းၼၼ်ႉ ၶႃႈႁဝ်းဢမ်ႇပွင်ႇၸႂ်ၶႃႈၼႃႇ။ ၶႃႈႁဝ်းဢမ်ႇပွင်ႇၸႂ်။ ၵွပ်ႈသင်လႄႈ ၶႃႈႁဝ်းဢမ်ႇပွင်ႇၸႂ်လႃႇၼႆ မိူၼ်ၸိူင်ႉၼင်ႇ ပဢူဝ်းၵေႃႈ မၼ်းမႃးထႅၵ်ႇပၼ်ၼႃႇ၊ မိူၼ်ၸိူင်ႉၼင်ႇ တႆးႁဝ်းၼႆႉ ၶႅၼ်းထႅၵ်ႇပၼ် ၵူႈႁူးၵူႈတၢင်းၶႃႈၼႆႉ ထႅၵ်ႇၼမ်ႁေပိူၼ်ႈမူတ်းဢႃႇၼႃႇ။ ဢၼ်ၶဝ်ဢမ်ႇထႅၵ်ႇလႆႈၼႆႉ မီးဝႃႉဝႆႉၼႃႇ။ ဢၼ်မၢၼ်ႈဢမ်ႇထႅၵ်ႇလႆႈၼႆႉ မီးဝႃႉဝႆႉ လႄႈ လွႆ ၵူဝ်းၵၢင်ႉ ၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ လွႆ ၵူဝ်းၵၢင်ႉ ဝႃႉ ၼႂ်းသၢမ်ၸုမ်းၼႆႉ မၢၼ်ႈထႅၵ်ႇၶဝ်ဢမ်ႇလႆႈ။ ၵွပ်ႈသင်ၼႆ ငဝ်းမၼ်းမီးဢၼ်လဵဝ်။ မိူၼ်ၸိူင်ႉၼင်ႇ တႆးႁဝ်းၶႃႈၼႆႉ ၶႅၼ်းၼမ်ဢႃႇ၊ ၵမ်းထႅၵ်ႇဢၼ်ၼၼ်ႉဢိူဝ်ႈ ၵမ်းထႅၵ်ႇၵေႃႉၼႆႉ ၵမ်းထႅၵ်ႇဢၼ်ၵႃႈၸုမ်းၼၼ်ႉဢိူဝ်ႈ ၵမ်းထႅၵ်ႇၸုမ်းၼႆႉၼႆႉ ႁဝ်းမႃးတူၺ်း ၼႂ်းမိူင်းၶၢင်ၵေႃႈမီးၶႃႈ ၸုမ်းပျီႇသူႉၸိတ်ႉၸိူဝ်းၼႆႉ။ ၵွပ်ႈပိူဝ်ႈၼၼ်ၼႆ မၢၼ်ႈတေႁိုဝ်ၵူဝ်ႁဝ်းၶႃႈၼႃႇ၊ မၼ်းဢမ်ႇၵူဝ်လႆႈၶႃႈလူး။ ၵွပ်ႈပိူဝ်ႈဝႃႈ ႁဝ်းၼင်ႇၵၼ်မၢင်ၵၼ်၊ ႁဝ်းၼင်ႇၵၼ်တႅၼ်းၵၼ်၊ ႁဝ်းၼင်ႇၵၼ်တၢႆၼင်ႇၵၼ်ၵူၺ်း၊ ဢမ်ႇမီးလွင်ႈသင်ၶႃႈ။ ဢၼ်ႁဝ်းၼင်ႇၵၼ်တၢႆၼၼ်ႉ မၼ်းဢမ်ႇၸႂ်ႈမၢၼ်ႈသုမ်းၶႃႈ၊ မၼ်းပဵၼ်ႁဝ်းသုမ်းဝႆႉၶႃႈ။ ၵမ်းၼႆႉ ၽူႈဢွၼ်ႁူဝ် ဢၼ်ၵႂႃႇႁဵတ်းၸွမ်းၽႅၼ်ၵၢၼ်မၢၼ်ႈယူႇၼၼ်ႉၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ဢၼ်ၵႂႃႇႁဵတ်းၸွမ်းၽႅၼ်ၵၢၼ်မၢၼ်ႈလႄႈ လႆႈတၢႆၵႂႃႇၼၼ်ႉ တၢႆယွၼ်ႉသင်၊ တၢႆယွၼ်ႉၽူႈဢွၼ်ႁူဝ် ဢၼ်ႁဵတ်းသၢင်ႈၵႂႃႇၸွမ်းငဝ်းလၢႆးပိူင်ပဵၼ်သိုၵ်းမၢၼ်ႈဝၢင်းဝႆႉၼၼ်ႉၶႃႈၼႃႇ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၶႂ်ႈၼႄး ၶႂ်ႈဝႃႈႁင်းသုင်ၸဝ်ႈ ဢမ်ႇၸႂ်ႈ။ ၵူၺ်းၵႃႈ ပိူင်ပဵၼ်တႄႉမီးတႄႉၼၼ်ႉ မၼ်းပဵၼ်မႃးၸိူင်ႉၼႆၶႃႈ။ ပေႃးဝႃႈ မၢၼ်ႈဢမ်ႇထႅၵ်ႇပၼ်ႁဝ်းၸိူင်ႉၼႆ မၢၼ်ႈၵူဝ်ႁဝ်းၶႃႈ။ ၵမ်းၼႆႉ ဢၼ်မၢၼ်ႈၵူဝ်ႁဝ်းၼႆႉ မၼ်းထႅၵ်ႇႁဝ်းလႆႈၵူႈၸုမ်းမူတ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ မိူင်းယၢင်းၵေႃႈ မၼ်းတႅၵ်ႇႁႂ်ႈပဵၼ်လၢႆၸုမ်း၊ မိူၼ်ၸိူင်ႉၼင်ႇ မိူင်းတႆးၼႆႉၵေႃႈ ပဵၼ်လၢႆၸုမ်း၊ မိူၼ်ၸိူင်ႉၼင်ႇ မိူင်းၶၢင်ၵေႃႈ မီးထႅင်ႈၸုမ်းၼိုင်ႈ။ ဢၼ်ၶဝ်ဢမ်ႇထႅၵ်ႇလႆႈၼႆႉ မီးလွႆ ၵူၺ်းၵႃႈ လွႆ ၵူဝ်းၵၢင်ႉ ဝႃႉၼႆႉ ႁဵတ်းသင်လႄႈ ဝႃႈမၢၼ်ႈထႅၵ်ႇဢမ်ႇလႆႈ။ ၵွပ်ႈပိူဝ်ႈ ၶဝ်ၸိူဝ်းၼႆႉ ထွမ်ႇၶေႃႈၸီႉသင်ႇတီႈလဵဝ် ၵူၺ်းၵႃႈ ႁဵတ်းသၢင်ႈၼႃႈၵၢၼ်ၽႂ်မၼ်း ၸိူင်ႉၼၼ်ၵူၺ်း။ ၵမ်းၼႆႉ တႆးႁဝ်းၶႃႈၼႆႉ မၼ်းမီးလၢႆၸုမ်းၶႃႈလႃႈ။ တပ်ႉၸုမ်းပျီႇသူႉၸိတ်ႉၵေႃႈ မီးလၢႆၸုမ်းၶႃႈ။ ဢၼ်ပဵၼ်တပ်ႉငဝ်ႈၶၢမ်ႇပိုၼ်ႉမၼ်း တေမီးဢၼ်ၸိုဝ်ႈသဵင်တႄႉ တေမီး SSPP လႄႈ RCSS။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈပိုင်ႈဢိင်ၸႂ်ယႂ်ႇလႆႈၼႆႉ တေမီးၸုမ်းလဵဝ်ၵူၺ်းၶႃႈ ၼႂ်းသွင်ၸုမ်းၼႆႉ ၼႃႇ တေမီးသွင်ၸုမ်းၵူၺ်းၶႃႈ။ ၵမ်းၼႆႉ ၽႅၼ်ၵၢၼ်ဢၼ်ၼႆႉ ပေႃးဝႃႈ သိုၵ်းပဢူဝ်း ၽႅၼ်ၵၢၼ်ဢၼ်ၼႆႉသေ မၢၼ်ႈၽႅၼ်ၵၢၼ်ဢၼ်ၼႆႉၼႆႉ ဢၼ်ၼႂ်းၼႃႈတီႈ RCSS ၵုမ်းၵမ်ႁိုဝ် ပွတ်းတွၼ်ႈဢၼ်ယူႇတိတ်းၸပ်းၵၼ်ၼၼ်ႉၶႃႈၼႃႇ သတ်းတေႉၶႃႈ ၼႃႇ သတ်းတေႉၶႃႈ။ မၼ်းတေမီးၸုမ်းၶီႈၶႃႈမၢၼ်ႈ ပေႃးဝႃႈမၢၼ်ႈတွႆႇသၢႆၸီႉသင်ႇမႃး ပေႃးၼႆၵေႃႈ တႃႇတေပိုတ်ႇၼႃႈသိုၵ်းၸူး RCSS ၼၼ်ႉ မီးဝႆႉၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၼွင်ႉတၢမ်ႇမႆႈၸႂ် ပုၼ်ႈတႃႇ RCSS ၶႃႈတႄႉတႄႉ။ ပၢင်တိုၵ်းဢၼ်ၼႆႉ ၵွပ်ႈသင်လႄႈ မၢၼ်ႈဢမ်ႇႁတ်းတိုၵ်း ၸုမ်း RCSS ၵမ်းသိုဝ်ႈလႃႇ။ ၵွပ်ႈပိူဝ်ႈ RCSS ဢဝ်ၵၢၼ်မိူင်း လဵၼ်ႈၵၢၼ်မိူင်းၼႆႉ ၵတ်ႉၶႅၼ်ႇၶႃႈ။ ၵူၼ်းလဵၼ်ႈၵၢၼ်မိူင်းၵတ်ႉၶႅၼ်ႇၼႆႉ ႁဵတ်းသင်လႄႈ မၢၼ်ႈၵူဝ်လႃႇ။ မၼ်းၵပ်းသိုပ်ႇဝႆႉၼွၵ်ႈမိူင်းၶႃႈ ၼႃႇ၊ မၼ်းၵပ်းသိုပ်ႇဝႆႉၼွၵ်ႈမိူင်းၶႃႈ။ မၼ်းၵပ်းသိုပ်ႇဝႆႉၼွၵ်ႈမိူင်း။ ၵွပ်ႈပိူဝ်ႈၵပ်းသိုပ်ႇၼွၵ်ႈမိူင်းလႄႈ ႁဝ်းႁဵတ်းၵၢၼ်ၼႂ်းမိူင်းၵူၺ်း။ ဢၼ်ႁဵတ်းၵၢၼ်ၼႂ်းမိူင်းၼႆႉ သမ်ႉႁဵတ်းၵၢၼ်ၽိတ်းပၵ်းပိူင်မၢႆမီႈၸီးၵၢၼ်းမိူင်းပိူၼ်ႈသေဢမ်ႇၵႃး သမ်ႉႁဵတ်းပႃးလွင်ႈတူမ်ႈယႃႈႁုင်ယႃႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၵူႈသမ်ႇသႅၼ်းပိူင်ၸိူဝ်းၼႆႉ မၼ်းမီးမႃးၼမ်ၼႃႇယဝ်ႉလႄႈ ဢၼ်ပိူၼ်ႈဢမ်ႇၵူဝ်ႁဝ်းၼႆႉ မၼ်းပဵၼ်လွင်ႈၼႆႉၶႃႈ။ ၵမ်းၼႆႉ ဢၼ်ပိူၼ်ႈဢမ်ႇၵူဝ်ႁဝ်းလႄႈ ဢၼ်ပိူၼ်ႈႁဵတ်းႁႂ်ႈႁဝ်းဢမ်ႇၽွမ်ႉၵၼ်လႆႈၼႆႉ ၵွပ်ႈသင်ၶႃႈလႃႇ။ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇၶႃႈ။ ပေႃးသူၸဝ်ႈပွင်ႇၸႂ်လႄႈ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇၶႃႈ၊ ဢမ်ႇၸႂ်ႈၵူၼ်းလၢႆႉသူတ်းၶႃႈ။ ပဵၼ်ယွၼ်ႉၽူႈဢွၼ်ႁူဝ် ႁၼ်ၵႄႇလႆႈၶႃႈ။ ႁၼ်ၵႄႇလႆႈၼႆၸိူင်ႉႁိုဝ်လႃႇ၊ ပေႃးပိူၼ်ႈဢဝ်ငိုၼ်းမႃးပွႆႇပၼ် မႃးသၼိူဝ်ငိုၼ်းပၼ် ၵႃႈၼၼ်ႉၵႃႈၼႆႉ မၼ်းပေႃးဝၢင်းဝိူဝ်းၼႃႇ။ သင်ဝႃႈပဵၼ်ၵူၼ်းပႂ်ႉၵိၼ်လဝ်ႈၵေႃႈ တိုၵ်ႉလႆႈယိၼ်းဢၢႆ မၼ်းၵူၺ်းပေႃးမဝ်းဝၢင်းဝိူဝ်းၵႂႃႇယဝ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈႁဵတ်းလွၵ်းလၢႆးပၢႆးမၢၵ်ႈမီးပၼ်ႁဝ်းၼၼ်ႉ ပိူၼ်ႈမီးၽွၼ်းလီၸိူင်ႉႁိုဝ်၊ ပေႃးပိူၼ်ႈမီးၼမ်ႉတွၼ်းၽွၼ်းလီ ဢမျၢတ်ႈမၼ်းၸိူင်ႉႁိုဝ်ၼိူဝ်ႁဝ်းၼႆ ၸွင်ႇၵူၼ်းလူင်တႆးႁဝ်းၶႃႈ ယၢမ်ႈပွင်ႇၸႂ်ၶႃႈတီႈၼၼ်ႈ။ ပေႃးဝႃႈပႆႇပွင်ႇၸႂ်ၼႆ ၵဝ်ၶႃႈတေသပ်းလႅင်းၼႄဢိတ်းၼိုင်ႈၶႃႈ။ ၵဝ်ၶႃႈတေသပ်းလႅင်းၼႄဢိတ်းၼိုင်ႈ။ ဢၼ်တီႈၵဝ်ၶႃႈတေသပ်းလႅင်းၼႄၼႆႉ ဢမ်ႇပွင်ႇၸႂ်။ မႄႈ ဢီႈၼႆႉၵေႃႈ ထူဝ်းမႃး။ ပေႃးသူၸဝ်ႈဢမ်ႇပွင်ႇၸႂ်ၸိူင်ႉႁိုဝ် ပိူၼ်ႈမႃးပၼ်ပၢႆးမၢၵ်ႈမီးႁဝ်း။ ၼိုင်ႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၼၼ်ႉ ပၼ်ႁုင်ယႃႈ တူမ်ႈယႃႈ လွတ်ႈလွတ်ႈလႅဝ်းလႅဝ်း။ ယဝ်ႉၵေႃႈ မႃးထႅင်ႈဢၼ်ထီႉသွင် ၵမ်းၼႆႉ ဢဝ်ၸုမ်းၵျႃႉၽႅၼ်ႉၼႆႉ မႃးပၵ်းဝႆႉပၼ် ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇ ဢၼ်မၢၼ်ႈဝၢင်းၶပ်ႉ ႁႂ်ႈသူဢဝ်မႃးလဵင်ႉလူပူႇသိူဝ်ဝႆႉၼၼ်ႉ။ ဢၼ်ၼႆႉလႄႈ ပိူၼ်ႈဢဝ်လွၵ်းလၢႆးပၢႆးမၢၵ်ႈမီးဢၼ်ၼႆႉႁေ မႃးပၵ်းပၼ်ႁဝ်း။ ၵမ်းၼႆႉ ၼင်ႇႁိုဝ်ႁဝ်းတေဢမ်ႇႁူမ်ႈၵၼ်လႆႈ၊ ၼင်ႇႁိုဝ်ႁဝ်းၶႃႈတေဢမ်ႇဢုပ်ႇၵၼ်လႆႈၼၼ်ႉ ၼႃႇ ၼင်ႇဢၼ်ႁဝ်းၶႃႈတေဢမ်ႇဢုပ်ႇၵၼ်လႆႈၼၼ်ႉ ပိူၼ်ႈဢဝ်မႃးပၵ်းပၼ်။ ၵမ်းၼႆႉ ၽၢႆႇၼိုင်ႈသမ်ႉပဵၼ်ၽၢႆႇၽဵဝ်ႈမူၺ်ႉ၊ ၽၢႆႇၼိုင်ႈသမ်ႉပဵၼ်ၽၢႆႇလဵင်ႉဝႆႉ။ ဢၼ်ၼႆႉလႄႈ မၼ်းၸၢင်ႈႁူမ်ႈၵၼ်လႆႈၶႃႈ။ ယႃႇပေမုင်ႈမွင်းၶႃႈ။ ဢၼ်ပဵၼ်ၸုမ်းသိုၵ်းၵမ်ၵွင်ႈ ၵူႈၸုမ်းၸုမ်းၼႆႉ တႃႇတေမႃးႁူမ်ႈၵၼ်လႆႈ တႃႇတေမႃးႁူမ်ႈမိုဝ်းၵၼ်သေ ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ မၼ်းပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေပဵၼ်လႆႈၼႆႉ ႁဝ်းၶႃႈၵူၼ်းမိူင်း ၼင်ႇႁိုဝ်ၵမ်ႉထႅမ်ပၼ်ႁႅင်း ၵေႃႉဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်းၶႃႈ တေႁုင်ႈႁိူင်းၼၼ်ႉၵူၺ်း။ ပေႃးႁဝ်းၶႃႈၵႂႃႇၸွမ်းပၼ်ႁႅင်းၸုမ်းမိူၵ်ႈၸူၼ်လူင်ယူႇၼၼ်ႉတိၵ်းတိၵ်း ပေႃးၼႆၸိုင် ၸၢတ်ႈၶီႈၶႃႈႁဝ်းၶႃႈၼၼ်ႉ ဢမ်ႇၸၢင်ႈပူတ်းဢွၵ်ႇလႆႈသေပွၵ်ႈၶႃႈ ၼႃႇ၊ ဢမ်ႇၸၢင်ႈပူတ်းဢွၵ်ႇလႆႈသေပွၵ်ႈၶႃႈ ၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉၼၼ်ႉ ၵဝ်ၶႃႈလၢတ်ႈယူႇတႃႇသေႇဝႃႈ ၵၢၼ်ပွင်ပဵၼ်လႆႈၸိူင်ႉႁိုဝ်ၵေႃႈ ႁဵတ်းၵႂႃႇၸိူင်ႉၼၼ်။ ဢၼ်သူၸဝ်ႈဢွၼ်ႁဝ်းၶႃႈႁဵတ်း ပေႃးမၼ်းထုၵ်ႇမႅၼ်ႈ ႁဝ်းၶႃႈတေပႆၵႂႃႇၸွမ်းလင်၊ ပေႃးဢမ်ႇထုၵ်ႇမႅၼ်ႈ ႁဝ်းၶႃႈတေဢွၵ်ႇမႃးထတ်းသၢင်လႄႈ လၢတ်ႈဢွၵ်ႇၼႂ်းၶၢဝ်ႇၵမ်းသိုဝ်ႈ။ ႁဝ်းဢမ်ႇမီးၶျွင်ႈထီႇဝီႇ ႁိုဝ် ႁဝ်းဢမ်ႇမီးၶျွင်ႈလၢဝ်ထဵမ်ၸိူင်ႉပိူၼ်ႈၼႆႉ ႁဝ်းမီးၶႃႈၼႃႇ။ ၽူင်းထူဝ်းရသပ်းမိုဝ်းထိုဝ်ႁဝ်း ၼႂ်းဝၼ်းမိူဝ်ႈၼႆႉ မၼ်းၶိုတ်းၵၢပ်ႈၶၢဝ်း။ ၵူၺ်းၵႃႈ ၵူၼ်းလူင်မၢင်ၵေႃႉ ၵူၼ်းလင်မၢင်ၸုမ်း ဢၼ်တိုၵ်ႉပဵၼ်ဢွၵ်းဢေႃ သမွင်ၵုင်ႇယူႇၼၼ်ႉ ဢမ်ႇဝူၼ်ႉထိုင်လႆႈဝႃႈ မၼ်းတေၵႂၢင်ႈၵႆၵႂႃႇၸိူင်ႉႁိုဝ်။ ဢၼ်ၼႆႉၶႃႈၼႃႇ ၵွပ်ႈဝႃႈ ပိူင်ပဵၼ်ၸိူင်ႉၼႆၼႃႇ မၼ်းပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ဢၼ်ပူၼ်ႉမႃးမၼ်းၽိတ်းယဝ်ႉ ၵူၺ်းၵႃႈ ဢၼ်တေႁဵတ်းၵႂႃႇတၢင်းၼႃႈၼႆႉ ၸွင်ႇတေမူၼ်ႉမႄးၵၼ်လႆႈၶႃႈ။ ၸွင်ႇတေမူၼ်ႉမႄးၵၼ်လႆႈ။ ၶမ်းၽွင်းလၢတ်ႈမႃးဝႃႈ ပေႃးဢမ်ႇမီးၸႃႉသူၼႆ ပိူၼ်ႈႁူမ်ႈၵၼ်ႁိုင်ၼႃႇယဝ်ႉ။ မႂ်းၵိၼ်ယိူဝ်ႈၵိၼ်ယႃႈၵွၼ်ႇႁႅင်ႈဝႃႈ ဢၼ်တေႃႇဢၼ်ထၢမ်မႃးၸိူင်ႉၼၼ်။ ၶၢဝ်းတၢင်း 70 ပီပၢႆၼႆႉ ၵူၼ်းဢွၵ်ႇၶၢဝ်ႇၼႆႉ တိုၵ်ႉမႃးမီးဢဝ်မိူဝ်ႈလႂ်ၵူၺ်း သမ်ႉဝႃႈ ၵူၼ်းဢွၵ်ႇၶၢဝ်ႇၼၼ်ႉ ယႃႉၵႄႈၵၢင် ၵၢၼ်ၽွမ်ႉႁူမ်ႈႁဝ်းဝႃႈၼၼ်။ ၼႂ်းႁူဝ်မႂ်းၼၼ်ႉ ဢၼ်ၵိၼ်ၽိူင်းတင်းၸၢင်ႈလၵ်ႉလေႃႉ ဢၼ်ၵိၼ်ၽိူင်းၵိၼ်ယႃႈၵွၼ်ႇၼၼ်ႉ ပိူၼ်ႈတင်းဢဝ်ထႆသူၼ်ထႆၼႃး။ ၵူၺ်းၵႃႈ ၵူၼ်းၸိူင်ႉၼင်ႇမႂ်းၸိူဝ်းၼၼ်ႉ တေလဵင်ႉဝႆႉႁဵတ်းသင်။ ဢၼ်ၼႆႉၶႃႈၼႃႇ ပေႃးၶႃႈမႃးထတ်းတူၺ်းၸိူင်ႉၼႆၼႆႉ ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈၼႆႉ တၢႆၵႂႃႇပၢၼ်သိုပ်ႇပၢၼ်ၶႃႈ။ တၢႆယွၼ်ႉသင် ဢမ်ႇၸႂ်ႈတၢႆယွၼ်ႉၽူႈၶဵၼ်။ ႁဝ်းၼင်ႇၵၼ်တၢႆယွၼ်ႉၵၼ် ႁဝ်းၼင်ႇၵၼ်ႁႅမ်ၵၼ်တၢႆၵူၺ်း။ ၽူႈၶဵၼ်ပိူၼ်ႈလႆႈယုမ်ႉတႄႉတႄႉ ပိူၼ်ႈလႆႈၸူၵ်းထွင်ႉႁေ တၢင်းၽိတ်းၵေႃႈမီးတီႈပိူၼ်ႈ။ မိူၼ်ၸိူင်ႉၼင်ႇဝႃႈ ဢဝ်ၸုမ်းၵျႃႉၽႅၼ်ႉမႃးပၵ်းပၼ်ၵေႃႈ ဢမ်ႇၸႂ်ႈၼႂ်းမိူင်းမၢၼ်ႈ ပဵၼ်ၼႂ်းမိူင်းတႆး။ ဢဝ်ႁူင်းတူမ်ႈယႃႈလူင်ၼႆႉ ပၵ်းၵႂႃႇ ပေႃးၸႅၼ်ႇထႅဝ် ပေႃးပဵၼ်မိူၼ်ၸိူင်ႉၼင်ႇ ၵၢတ်ႇၶွပ်ႇဝူင်ႈၼၼ်ႉၵေႃႈ ၶဝ်တေၽိတ်းသင်လႃႇ။ ၵွပ်ႈပိူဝ်ႈမၼ်းပဵၼ်ၼႂ်းမိူင်းတႆး ပဵၼ်ၼႂ်းၼႃႈတီႈၸုမ်းၵေႃႇၵၢၼ်ႁၢႆႉ ပေႃးမၼ်းဝၢင်းဝႆႉ ၽႅၼ်ဝႆႉၸိူင်ႉၼႆ ၸုမ်းၵေႃႇၵၢၼ်ႁၢႆႉၼႆႉ တွင်းသူၸဝ်ႈႁူႉၶႃႈႁႃႉ။ ၸုမ်းလုၵ်ႉၽိုၼ်ႉ ဢၼ်ယူႇၼႂ်းမိူင်းႁူမ်ႈတုမ်တင်းမူတ်းတင်းသဵင်ႈၼႆႉ မၢၼ်ႈမၵ်းမၼ်ႈပဵၼ်ၸုမ်းၵေႃႇၵၢၼ်ႁၢႆႉလႄႈ ၼင်ႇဢၼ်မၼ်းၶႂ်ႈႁဵတ်း ၼင်ႇဢၼ်မၼ်းၶႂ်ႈဢဝ်မၢၵ်ႇတႅဝ်ႇ ၼင်ႇႁိုဝ်မၼ်းတေယႃႉႁႂ်ႈမၼ်းၵွႆၽီမၼ်းလႆႈၼၼ်ႉၼႆႉ မၼ်းဢဝ်ႁိူဝ်းဝိၼ်ဝႃႈ ဢဝ်တရူၼ်းဝႃႈ ၵႂႃႇပွႆႇသႂ်ႇ။ ပေႃးပဵၼ်မိူင်းဢၼ်ၵွၼ်းၶေႃ မၼ်းဢမ်ႇမီးမိူင်းလႂ်ၶႃႈလေႃႇ ဢဝ်မၢၵ်ႇလူင်သႂ်ႇႁိူဝ်းဝိၼ်ၼႆႉ ၵႂႃႇပွႆႇတွတ်ႇသႂ်ႇတီႈၼၼ်ႈတီႈၼႆႈ လႆႈတုမ်ႉတိူဝ်ႉၺႃးၵူၼ်းမိူင်း ဢမ်ႇမီးမိူင်းလႂ်ၶႃႈၼႃႇ ဢမ်ႇမီးမိူင်းလႂ်။ ၵူၺ်းၵႃႈ ပိူၼ်ႈမၵ်းမၼ်ႈပဵၼ်ၽူႈၵေႃႇၵၢၼ်ႁၢႆႉတင်းမူတ်းဢႃႈ။ ၵမ်းၼႆႉ ႁဝ်းၼင်ႇၵၼ်သမ်ႉတိုၵ်ႉမႃးၶႅၼ်ႇၼိူဝ်ၵၼ်၊ ႁဝ်းၼင်ႇၵၼ်သမ်ႉတိုၵ်ႉၵိၼ်ၸၢင်ႈမၢၼ်ႈႁေ တႃႇတေၵႂႃႇတၢႆတႅၼ်းမၢၼ်ႈယူႇတိၵ်းတိၵ်းၼၼ်ႉ ၶႃႈႁဝ်းပႄႉလီဢၢႆပိူၼ်ႈၶႃႈ။ ၸုမ်းယိပ်းၵွင်ႈၵၢင်ႇတႄႉ လႆႈဝႃႈၵတ်ႉၶႅၼ်ႇၶဝ် ၵွပ်ႈပိူဝ်ႈဢမ်ႇမီးႁူင်းတူမ်ႈယႃႈ ဢမ်ႇမီးၸုမ်းၵျႃႉၽႅၼ်ႉ မၼ်းၵေႃႈယွၼ်းၵိၼ်ၶဝ်ႈၵူၼ်းမိူင်း မၼ်းၵေႃႈယွၼ်းငိုၼ်းၵူၼ်းမိူင်း ႁဵတ်းၼႆယူႇတိၵ်းတိၵ်းၼႆႉ မၼ်းတေႁိုဝ်ဢိုပ်းၶႃႈလႃႇ။ ၵွပ်ႈပိူဝ်ႈဢဝ်မၢၵ်ႇၵွင်ႈဝၢၼ်ႇႁဵတ်း ဢဝ်မၢၵ်ႇၵွင်ႈႁဵတ်းၽၼ်းၶဝ်ႈဝၢၼ်ႇႁေ လႆႈၵိၼ်မႃးၵူၺ်းၶႃႈၼႃႇ ၶႃႈၸိူဝ်းၼႆႉ။ ယဝ်ႉၵေႃႈ မိူဝ်ႈဝႃး ၶႃႈႁဝ်းလိုမ်းလၢတ်ႈပႅတ်ႈဢိတ်းၼိုင်ႈဝႃႈ ၼႂ်းၼႃႈတီႈ SSPP ၼႂ်းၸႄႈဝဵင်းၵေးသီးၼၼ်ႉ ၶဝ်လၢတ်ႈမႃးထႅင်ႈဝႃႈ ၶဝ်လၢတ်ႈမႃးထႅင်ႈဝႃႈႁိုဝ်ၶႃႈ။ ဢၼ်တီႈၼႂ်းၸႄႈဝဵင်းၵေးသီးၼႆႉ ၵူၼ်းဢဝ်ၽူဝ်ဢဝ်မေးၵေႃႈ ဢမ်ႇၶႂ်ႈပၼ်မီးလုၵ်ႈယဝ်ႉၶႃႈ၊ ဢမ်ႇႁတ်းပၼ်မီးလုၵ်ႈယဝ်ႉၶႃႈ။ ၵွပ်ႈသင်လႄႈ ဢမ်ႇႁတ်းပၼ်မီးလုၵ်ႈၼႆၶႃႈလႃႇ။ ဢၢႆႈၸဝ်ႈၸႄႈဝဵင်းမၢႆ 5 ၸၢႆးဢွင်ႇထုၼ်း ဢၼ်လႂ်ၶႃႈၼၼ်ႉ ၸိုဝ်ႈၼၼ်ႉၶႃႈၼႃႇ ၸဝ်ႈၸႄႈဝဵင်းမၢႆ 5 ဢၼ်ၼႆႉ ပေႃးဝႃႈဢဝ်လုၵ်ႈႁိုဝ် ပွႆႇဝႆႉမီးလုၵ်ႈႁိုဝ်ၼႆ ပေႃးဝႃႈ မၢၼ်ႈယဝ်ႉ ပေႃးမႃးဢဝ်သလၢင်းမၼ်းယဝ်ႉ သင်သင်ယဝ်ႉ ၵမ်းၼႆႉ ၵိူတ်ႇဢွၵ်ႇမႃးပဵၼ်ၵူၼ်းၸၢႆးၵမ်းၼႆႉ ၵိူတ်ႇဢွၵ်ႇမႃးပဵၼ်ၵူၼ်းၸၢႆးယဝ်ႉၵမ်းၼႆႉ တေလႆႈဢဝ်သလၢင်း တေသႂ်ႇလႆႈဝႃႈပဵၼ်သလၢင်းသိုၵ်း။ ၵူၺ်းၵႃႈ လုၵ်ႈဢွၼ်ႇၼၼ်ႉ တေလွတ်ႈႁႃႉ တေတၢႆႁိုဝ် တမ်းပႆႇႁူႉ တိုၵ်ႉၵိူတ်ႇဢွၵ်ႇတွင်ႉ ႁွင်ႈသႆႈမႄႈမၼ်းမႃးၵူၺ်း မႄႈမၼ်းတိုၵ်ႉယူႇၽႂ်ယူႇ။ ၵူၺ်းၵႃႈ ၸုမ်းသိုၵ်း SSPP ၸုမ်းသိုၵ်းၶူဝ်းၶဵဝ် ၸုမ်းၼႆႉသမ်ႉ မႃးဢဝ်ပေႃႈမၼ်းၵႂႃႇဝႆႉႁေ တႃႇတေဢဝ်ႁဵတ်းပဵၼ်ပၵၼ်တူဝ်လုၵ်ႈမၼ်းၶိုၼ်းၼၼ်ႉ။ ၵမ်းၼႆႉ ဢၼ်ႁဵတ်းၸိူင်ႉၼႆယဝ်ႉ ၵမ်းၼႆႉ လုၵ်ႈဢွၼ်ႇၼႆႉ တေမေႃပႆၸိုင်ႈသၢင်ႈႁႃႉ ဢမ်ႇၼၼ် တေလႆႈ 5 ၶူပ်ႇႁႃႉ မိူၼ်ၸိူင်ႉၼင်ႇၵႃႈပူၼ်ႉမႃးၼၼ်ႉ တေလႆႈဢဝ်ၵႂႃႇသၢင်ႈတႅၼ်းၼီႈဝႃႉ မိူၼ်ၸိူင်ႉၼင်ႇ ဢဝ်ၵႂႃႇသၢင်ႈတႅၼ်းတီႈဝဵင်းမႂ်ႇ ႁိုဝ် တၢင်းဝဵင်းမႂ်ႇၼမ်ႉတိုၵ်း ဢၼ်ဝႃႈၼၼ်ႉၶႃႈၼႃႇ ယူႇပွတ်းတၢင်းတၢင်ႉယၢၼ်းၼႆႉၶႃႈ။ လုၵ်ႈလၢၼ်တႆးႁဝ်းၶႃႈ ၵႂႃႇမီးၵႃႈၼၼ်ႉၼမ်ၼႃႇၶႃႈ။ လုၵ်ႈလၢၼ်တႆးႁဝ်းၶႃႈ ဢၼ်ၵႂႃႇမီးတီႈၼၼ်ႈၼၼ်ႉ မိူဝ်ႈပီ 2015 ဢၼ်လႆႈၵဵပ်းလုၵ်ႈဢွၼ်ႇ ဢသၢၵ်ႈ 5 ၶူပ်ႇထိုင် 6 ၶူပ်ႇၵႂႃႇၼၼ်ႉၶႃႈ ယူႇတီႈၼၼ်ႈၼမ်ၼႃႇၶႃႈ။ ဢၼ်လႅတ်းဢၼ်သႅဝ်းမၼ်းၼၼ်ႉ တူၺ်းၶႃႈလႄႈ ဢၼ်လူင်းမႃးၼႂ်းတဝ်ႇယိၼ်းသင်သင်ၸိူဝ်းၼၼ်ႉ ဢၼ်ဝႃႉလႆႈသႂ်ႇ ဢဝ်လၢၵ်ႈထိၵ်ႈၶွင် ဢဝ်ၸိူၵ်ႈလဵၵ်းၶွင်ၼႆႉ လၢမ်းပေႃးယၢဝ်းသဵင်ႈ။ ဢဝ်ၶဝ်ႈသႂ်ႇၼႂ်းမေႃႈ ဢွႆႇမိူၼ်ၸိူင်ႉၼင်ႇမူၼင်ႇမႃ။ ဢၼ်ၼၼ်ႉ ၸွင်ႇလီၸႂ်လဵၵ်ႉၶႃႈ။ ဢၼ်ၼၼ်ႉ ၸွင်ႇလီၸႂ်လဵၵ်ႉၶႃႈ၊ ၸွင်ႇလီၶေႃးၶူမ်ၶႃႈ။ ႁဝ်းၼင်ႇၵၼ်ဝိပ်ႇငႅၼ်းၵၼ်၊ ႁဝ်းၼင်ႇၵၼ်တေဢဝ်ၵၼ်တၢႆ ႁဵတ်းၼႆတႄႉတႄႉ ဢမ်ႇပဵၼ်လႆႈၶႃႈယဝ်ႉ။ ၵူၼ်းၼႂ်းၸႄႈဝဵင်းၵေးသီး ပွတ်းတွၼ်ႈဢၼ်ၸိူဝ်းၼၼ်ႉၼၼ်ႉ ဢမ်ႇၶႂ်ႈမီးယဝ်ႉၶႃႈလုၵ်ႈ။ ဢၼ်ၶႂ်ႈမီးမႃးၵေႃႈ သမ်ႉဝႃႈ ပေႃးၵူဝ်လႆႈမီးလုၵ်ႈၸၢႆးၶႃႈ၊ ပေႃးမီးလုၵ်ႈၸၢႆးဢွၵ်ႇမႃးၵေႃႈ ပေႃႈမၼ်းသမ်ႉတေဢမ်ႇတၼ်းလႆႈႁဵတ်းလဵင်ႉ ဢမ်ႇလႆႈႁဵတ်းလဵင်ႉႁဵတ်းလူ ဢမ်ႇလႆႈၸွႆႈလုမ်းလႃးတူၺ်းထိုင်ပၼ် ၸႃႉၵႂႃႇၸိူဝ်းၼႆႉၵေႃႈ မီးမႃးၶႃႈ ၼႂ်းၸႄႈဝဵင်းၵေးသီးၼႃႇ၊ ၼႂ်းၸႄႈဝဵင်းၵေးသီးၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်းလီလီၶႃႈၼႃႇ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉၼႆႉ မၼ်းပဵၼ်ပိူင်ပဵၼ်ဢၼ် တွၼ်ႈတႃႇၵူၼ်းမိူင်းႁဝ်းၶႃႈ လီလႆႈႁူႉ လီလႆႈထတ်းသၢင် လီလႆႈတၢင်ႇလၢတ်ႈ လီလႆႈမွၵ်ႇပၼ် တွၼ်ႈၶၢဝ်ႇ ဢၼ်လမ်ႇလွင်ႈၼၼ်ႉတႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 1 လိူၼ် ပီ 2025 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ တပ်ႉသိုၵ်းယၢင်းၵေႃႇထူးတေႇ KTLA ပိုၼ်ၽၢဝ်ႇၵေႃႇတင်ႈ လူင်ပွင်ၸိုင်ႈ ၵေႃႇထူးတေႇ လႄႈ ၵူၼ်းၶိူဝ်းယၢင်း ၵမ်ႈၼမ် ဢမ်ႇႁၼ်လီ လွႆလူင် ဝၼ်းထီႉ 8 1 လိူၼ် ပီ 2026 ၸွမ်ႁၢၼ် ၸေႃးၼေႃႇတႃးပူဝ်ႇမျႃႉ ၸွမ်ႁၢၼ် ၸေႃးၼေႇတႃးပူဝ်ႇမျႃႉ ၵေႃႉပဵၼ်ႁူဝ်ပဝ်ႈ ၸုမ်းသိုၵ်းယၢင်းၵေႃႇထူးတေႇ KTLA ပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 5 1 လိူၼ် ပီ 2026 တူၵ်းမႅၼ်ႈၼႂ်းဝၼ်းလွတ်ႈလႅဝ်း ၸၢဝ်းၶိူဝ်းယၢင်း ၶွပ်ႈတဵမ် 78 ပီၼၼ်ႉဝႃႈ KTLA လႆႈၶွတ်ႇၽွတ်ႈလူင်ပွင်ၸိုင်ႈယဝ်ႉလႄႈ မီးၸွမ်ၸိုင်ႈပဵၼ်တၢင်းၵၢၼ် တႃႇဢုပ်ႉပိူင်ႇၸိုင်ႈမိူင်းယဝ်ႉ ဝႃႈၼႆ။ ယွၼ်ႉလွင်ႈတပ်ႉသိုၵ်း KAW KTOO LEI KTLA ဢၼ်တူင်ႉၼိုင် ၼႂ်းၸႄႈတွၼ်ႈမျႃႉဝတီႇ မိူင်းယၢင်း ပိုၼ်ၽၢဝ်ႇၶွတ်ႇၽွတ်ႈၶိုၼ်ႈမႃး လူင်ပွင်ၸိုင်ႈၵေႃႇထူးတေႇ တွၼ်ႈတႃႇၼႂ်းမိူင်းယၢင်း ၼႆၼႆႉသေ ႁဵတ်းႁႂ်ႈ ၵူၼ်းမိူင်းယၢင်း ပႃးၸဵမ်ၵူၼ်းႁဵတ်းၵၢၼ်မိူင်းယၢင်း ၵမ်ႈၼမ် ဢမ်ႇႁၼ်လီ ဢမ်ႇၵမ်ႉထႅမ်လႄႈ ပဵၼ်လွင်ႈဢၼ်သုၵ်ႉႁူသုၵ်ႉၸႂ် တွၼ်ႈတႃႇၼႂ်းၵႄႈၵၢင် ၼႂ်းၵႄႈၵူၼ်းတင်းၼမ် ဢၼ်ၼိုင်ႈသေ ထုၵ်ႇတင်ႈၶေႃႈထၢမ် ၶိုၼ်ႈမႃးထႅင်ႈတင်းၼမ် ၼႆယူႇယဝ်ႉ။ ၽူႈၶဝ်ႈၵေႃႇမတီႇ ၵေႃႉၼိုင်ႈ ဢၼ်မီးၸၼ်ႉၼႂ်းၸႄႈဝဵင်းမျႃႉဝတီႇ ၽၢႆႇတႂ်ႈၵုမ်းၵမ် KNU ၼၼ်ႉ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸုမ်းၶဝ်ၼႆႉ ႁႅင်းၵူၼ်းတေမီးမွၵ်ႈ 1 ဝၢၼ်ႈၼႆႉၵူၺ်း ၵမ်ႈၼမ်တေယူႇတီႈၼွၵ်ႈမိူင်း။ လွင်ႈၶဝ်ပိုၼ်ၽၢဝ်ႇၼႆႉ ၶႃႈထၢင်ႇတႄႉ ၵူၼ်းတင်းၼမ်တေဢမ်ႇယွမ်းႁပ်ႉ၊ ၸၢဝ်းၶိူဝ်းယၢင်းၵေႃႈ ဢမ်ႇယွမ်းႁပ်ႉလႆႈ။ ၸုမ်းၶဝ်ၼၼ်ႉ ဢၼ်ႁဵတ်းသၢင်ႈတွၼ်ႈတႃႇၼႂ်းမိူင်း ဢမ်ႇမီးသင်၊ ပၢင်တိုၵ်းၵေႃႈ ႁႂ်ႈပေႃးတိုၵ်းတႄႉတႄႉၵေႃႈ ဢမ်ႇမီး။ ၸုမ်းၸေႃးၼေႇတႃးပူဝ်ႇမျႃႉၶဝ်ၼႆႉ ထုၵ်ႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ပူတ်းဢွၵ်ႇပႅတ်ႈၼႂ်းၸုမ်းယဝ်ႉသေ တွၼ်ႈတႃႇတေဢွၵ်ႇလိၵ်ႈ တၢင်းႁၼ်ထိုင်ၼၼ်ႉၵေႃႈ ဢမ်ႇမီး။ လွင်ႈၵၢၼ်ဢုပ်ႉပိူင်ႇ ၸိူဝ်းၼႆႉၵေႃႈ ၸုမ်းၸေႃးၼေႇတႃႇပူႇမျႃႉၶဝ် ဢမ်ႇမီးသင် ဝႃႈၼႆ။ ၵူၼ်းၼုမ်ႇၸၢဝ်းၵိူဝ်းယၢင်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ လွင်ႈၸုမ်းသိုၵ်း KTLA ပိုၼ်ၽၢဝ်ႇဢွၵ်ႇမႃးၸိူင်ႉၼႆၼႆႉ သမ်ႉဢဝ်ပုၼ်ႈၽွၼ်းပၼ်လႆႈၵူၼ်းမိူင်းမွၵ်ႈၵႃႈႁိုဝ်။ တပ်ႉသိုၵ်းဢၼ်တေၸုၵ်းၵႅတ်ႇၶႄပၼ်ၵူၼ်းမိူင်းလႆႈ တဵမ်တဵမ်ထူၼ်ႈထူၼ်ႈၼၼ်ႉ မီးဝႆႉယူႇႁႃႉၼႆၼၼ်ႉ ယင်းပဵၼ်ၶေႃႈထၢမ်ဝႆႉတွၼ်ႈတႃႇၵူၼ်းတင်းၼမ် ဝႃႈၼႆ။ တၢင်းၽၢႆႇတပ်ႉသိုၵ်း KTLA တႄႉဝႃႈ လွင်ႈလႆႈၵေႃႇတင်ႈၶိုၼ်ႈမႃး ၸိုင်ႈမိူင်းမႂ်ႇၼႆႉ ယွၼ်ႉဝႃႈ မိူဝ်ႈလဵဝ် ၼႂ်းမိူင်းမၢၼ်ႈ တႅၵ်ႇယၢႆႈလူႉလႅဝ်ၵႂႃႇယဝ်ႉလႄႈ ၵွပ်ႈၶႂ်ႈလႆႈ ၵၢၼ်ဢုပ်ႉပိူင်ႇႁင်းၶေႃၵူၺ်း တီႈဢမ်ႇမီးပၼ်ႁႃသေ သင်သေ ၸင်ႇလႆႈတႅပ်းတတ်းၵေႃႇတင်ႈ ၶိုၼ်ႈမႃး ၸိုင်ႈမိူင်းမႂ်ႇ လွတ်ႈလႅဝ်းသဝ်းၶေႃၼၼ်ႉ ဝႃႈၼႆ။ မိူဝ်ႈၽွင်းၸေႃးၼေႇတႃႇပူႇမျႃႉ လႆႈႁပ်ႉပုၼ်ႈၽွၼ်းပဵၼ် ၽူႈပွင်ၵၢၼ်သိုၵ်းၼႂ်းၸုမ်း KNDO ၽၢႆႇတႂ်ႈၵုမ်းၵမ် ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼၼ်ႉ လႆႈႁႅမ်တၢႆၵူၼ်းမိူင်း 25 ၵေႃႉ ၼႂ်းပီ 2022 ၼၼ်ႉလႄႈ ၵဵဝ်ႇလူၺ်ႈလွင်ႈၼႆႉသေ တၢင်းၽၢႆႇ KNU လႆႈပိုၼ်ၽၢဝ်ႇ ပူတ်းဢွၵ်ႇပႅတ်ႈၼႂ်းၸုမ်း KNDO ၼႆယဝ်ႉ။ ဝၢႆးထုၵ်ႇထွၼ်တူဝ်ဢွၵ်ႇယဝ်ႉ ၸေႃးၼေႇတႃႇပူႇမျႃႉ လႆႈၵေႃႇတင်ႈၶိုၼ်ႈမႃးထႅင်ႈ တပ်ႉသိုၵ်းၵေႃထူလေႇ KTLA မိူဝ်ႈၼႂ်းဝၼ်းထီႉ 16 1 လိူၼ် ပီ 2022 ပီ 2022 တူင်ႉၼိုင်ၼႂ်းၸႄႈဝဵင်းမျႃႉဝတီႇယူႇယဝ်ႉ။ ၸွမ်းၼင်ႇၸုမ်း KTLA ၶွတ်ႇၽွတ်ႈဝႆႉ ၸုမ်းလူင်ပွင်ၸိုင်ႈၵေႃထူလေႇၼၼ်ႉ ၸွမ်ၸိုင်ႈပဵၼ်ၽူႈပွင်ၵၢၼ်သိုၵ်း ၸွမ်ႁၢၼ် ၸေႃးၼေႇတႃႇပူႇမျႃႉ ၵႅမ်ၸွမ်ၸိုင်ႈမၢႆၼိုင်ႈလႄႈ ၽွင်းလူင်ၽၢႆႇၼွၵ်ႈမိူင်း ပဵၼ်ၸေႃးသႃႇၵေးၽူဝ်း၊ ၵႅမ်ၸွမ်ၸိုင်ႈမၢႆသွင် ပဵၼ်ၸေႃးတေးပိတ်ႉတႃႇ ၵပ်ႉပေႃႉ၊ ၸွမ်ၽွင်းလူင် ပဵၼ်ၸေႃးၽူဝ်းတူႇလေႇ၊ ၽွင်းလူင်ၽၢႆႇၵႅတ်ႇၶႄ ပဵၼ်ၸေႃးတေးပိတ်ႉ လေႃႇတူႇ လႄႈ ၶွတ်ႇၽွတ်ႈထႅင်ႈ ၽွင်းလူင်ၽၢႆႇဢုပ်ႉပိူင်ႇၼႂ်းမိူင်း၊ ၵၢၼ်ငိုၼ်း လွင်ႈပႃႇမႆႉ သူၼ်ႁႆႈၼႃး မေႃႇႁႄႇ ၽၢႆႇပၢႆးယူႇလီ ၸိူဝ်းၼႆႉ တင်းမူတ်း တေမီးယူႇ 16 ႁွင်ႈၵၢၼ်လူင် ၼႆယဝ်ႉ။ တီႈၼႂ်းမိူင်းယၢင်းၼႆႉ လႆႈမီးပၼ်ႁႃ လွင်ႈၸုမ်းၵျႃးၽႅၼ်ႉ ၸုမ်းလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊလႄႈ မီးပႃးထႅင်ႈ တပ်ႉပႂ်ႉလႅၼ်လိၼ် BGF ဢၼ်ယူႇပႃႈတႂ်ႈၵုမ်းၵမ်သိုၵ်းမၢၼ်ႈ လႅၵ်ႈလၢႆႈၶၢႆႉၸိုဝ်ႈပဵၼ် တပ်ႉသိုၵ်းၸိူဝ်ႉၸၢတ်ႈယၢင်း KNA ၼႆလႄႈ ႁဵတ်းႁႂ်ႈၸုမ်းလုၵ်ႉၽိုၼ်ႉယၢင်း ဢမ်ႇႁၼ်လီသေ လႆႈဝႃႈပဵၼ်ၽွင်းၵူၼ်းၶိူဝ်းယၢင်းၶဝ် မီးလွင်ႈသုၵ်ႉသၵ်ႉ တၢင်းၵၢၼ်မိူင်းလႄႈၵၢၼ်သိုၵ်းတႄႉတႄႉဝႃႈဝႃႈ ယူႇယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇၼႂ်းဝၼ်းထီႉ 8 1 လိူၼ် ပီ 2025။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ၊ ပေႃးႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆး ပိူင်ပဵၼ်ၸိူင်ႉၼႆၼႆႉ မၼ်းပဵၼ်ပိူင်ပဵၼ်ဢၼ်ထုၵ်ႇလီဝူၼ်ႉ ထုၵ်ႇလီလႆႈၸဵၼ်းၸႃးတႄႉတႄႉၶႃႈၼႃႈ။ လီလႆႈၸဵၼ်းၸႃးတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵၢၼ်ၸိူဝ်းၼႆႉၼႆႉ ႁဝ်းၶႃႈတေထတ်းတူၺ်းႁိုဝ် ဢမ်ႇထတ်းတူၺ်းၼႆ မၼ်းတေမီးၽွၼ်းလီႁႃႉ ဢမ်ႇမီးၽွၼ်းလီၼႆ။ ပေႃးဝႃႈတိုၵ်ႉပဵၼ်လၢႆၸုမ်းလႄႈ တႃႇတေတင်ႈမိူင်းၵွၼ်းၶေႃ တႃႇတေတင်ႈမိူင်းႁူမ်ႈတုမ် ဢၼ်ၸႅတ်ႈၸၢင်ႇ ဢၼ်ဝႃႈၼၼ်ႉ ဢမ်ႇပဵၼ်မႃးလႆႈၶႃႈ။ ၸုမ်းၸိူဝ်းၼႆႉၼႆႉ တေပဵၼ်ၸုမ်းၶီႈၶႃႈမၢၼ်ႈတင်းပိုၵ်းၶႃႈၼႃႇ။ ဢၼ်ၼႆႉၵေႃႈ ပေႃးဝႃႈပိူၼ်ႈဢဝ်ႁႅင်းသိုၵ်းပွႆႇသႂ်ႇ ပေႃးၼႆၸိုင် မၼ်းၵႃႈလႆႈဢူၼ်ႈဢွၼ်ႇလႄႈ ယွမ်းႁဵတ်းပျီႇသူႉၸိတ်ႉၵႂႃႇၵမ်းသိုဝ်ႈ။ ပေႃးဝႃႈပဵၼ်ပျီႇသူႉၸိတ်ႉၵႂႃႇယဝ်ႉၼႆ မၼ်းၵေႃႈတေယွမ်းႁဵတ်း တပ်ႉပႂ်ႉလႅၼ်လိၼ်ၵႂႃႇ ၸိူင်ႉၼၼ်ၵူၺ်းၶႃႈ။ တႃႇတေပဵၼ်လူင်ပွင်ၸိုင်ႈမႃးလႆႈၼၼ်ႉ ယၢပ်ႇတႄႉတႄႉၶႃႈၼႃႇ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။